မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၵေႃႈဝႃႈ တၢင်းႁူႉတၢင်းႁၼ်ၵေႃႈဝႃႈၼႆဢေႃႈ။ ၼႆႉၵေႃႈ တၢင်းၾၢႆႇမေႃယႃၶဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ယႃႇပေလႃႈလီႈၼူတ်ႈပၼ်ၵၼ် ဢမ်ႇသင်ထုၵ်ႇ တေၸၢင်ႈႁဵတ်းႁႂ်ႈ သဵၼ်ႈလိူတ်ႈတၼ် ပဵၼ်တုၵ်ႉၶိတႃႉၵႂႃႇလႆႈ ဝႃႈၼင်ႇၼႆၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 5 ပီ 2025 မိူဝ်ႈဝႃးၼႆႉၵူၺ်းၶႃႈၼေႃႈ ယူႇတီႈႁွင်ႈၵၢၼ်ၶၢဝ်ႇ လၢႆလၢႆႁွင်ႈၵၢၼ်ၶႃႈ ၵေႃႈလႆႈဢွၵ်ႇမႃးပိုၼ်ၽႄႈ ၵဵဝ်ႇၵပ်းလူၺ်ႈလွင်ႈဢၼ်မေႃယႃၶဝ် လႆႈမႃးပိုၼ်ၽၢဝ်ႇပၼ်ၾၢင်ႉၼႆၼၼ်ႉၶႃႈဢေႃႈ။ ၶဝ်လၢတ်ႈဝႃႈ ပေႃးဝႃႈမႃးတူၺ်းၵူၼ်းႁဝ်းၶႃႈၼႆႉၶႃႈၼေႃႈ သင်ၸိူဝ်ႉၼင်ႇဝႃႈ ၸဵပ်းၸွမ်းၼိူဝ်ႉၸွမ်းတူဝ် ၸွမ်းၶေႃး ၸွမ်းႁၢင်ႈ ၸွမ်းႁူဝ် ဝႃႈသင်ဝႃႈၸိူဝ်းၼႆႉသေဢမ်ႇဝႃႈၶႃႈၼႃႇ ၵေႃႈတေယွၼ်းႁႂ်ႈၵူၼ်းၼႂ်းႁိူၼ်းၼႆႉၶႃႈ မႃးၼူတ်ႈပၼ် ႁဵတ်းၸိူင်ႉၼႆၼေႃႈ။ ဢမ်ႇဝႃႈတေပဵၼ် ၽူဝ်ဝႃႈ မေးဝႃႈ လုၵ်ႈလၢၼ် လၢၼ် လႄႈၸိူင်ႉၼႆၼႃႇ။ မၢင်ၵေႃႉၼႆႉ ဢမ်ႇပဵၼ်ဢီႈသင်ၵေႃႈ ပေႃးဝႃႈမီးလုၵ်ႈလၢၼ်မႃးၼင်ႈႁိမ်းၸမ် ဝႃႈသင်ဝႃႈၸိူင်ႉၼႆၼႆၵေႃႈ တေၵႆႉႁႂ်ႈလုၵ်ႈလၢၼ်ၼႆႉ မႃးၼူတ်ႈပၼ် ၸိူင်ႉၼႆၼေႃႈ။ ၵူၺ်းၵႃႈဝႃႈၼႆ သင်ၸိူဝ်ႉၼင်ႇဝႃႈ ဢမ်ႇႁူႉလွင်ႈသဵၼ်ႈဢဵၼ် ဢမ်ႇႁူႉလွင်ႈတၢင်းၵၢၼ်ၼူတ်ႈ ဝႃႈသင်ဝႃႈၸိူင်ႉၼႆ ပေႃးဝႃႈၼႆၸိုင် မၼ်းၼႆႉၵေႃႈ တေၸၢင်ႈႁဵတ်းႁႂ်ႈ တုမ်ႉတိူဝ်ႉတေႃႇပၢႆးယူႇလီသေ တေၸၢင်ႈႁဵတ်းႁႂ်ႈပဵၼ် တၢင်းပဵၼ်တုၵ်ႉၶိတႃႉ ဝႃႈသင်ဝႃႈၸိူင်ႉၼႆ လူးၵွၼ်ႇၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ လီလႆႈသတိတႄႉတႄႉ ယႃႇပေလႃႈလီႈၼူတ်ႈ ယႃႇပေလႃႈလီႈႁွင်ႉၵၼ်ၼူတ်ႈ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉၼႆႉၶႃႈၼေႃႈ ႁွင်ႉလုၵ်ႈလၢၼ်မႃးၼူတ်ႈပၼ် ပေႃးလုၵ်ႈလၢၼ်ဢမ်ႇၼူတ်ႈပၼ်ၼႆၵေႃႈ ႁမ်ႉပၢႆၶႆႈၸႂ်ၸႃႉၸႂ်လမ်ပႃးထႅင်ႈႁေ လူးၵွၼ်ႇ ၸွင်ႇမႅၼ်ႈၶႃႈႁိုဝ်။ မေႃယႃဢၼ်ၵဵဝ်ႇၵပ်းလူၺ်ႈလွင်ႈၵၢၼ်ၽႃႇတတ်းလႆႈဢွၵ်းဢေႃၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈၼႄလွင်ႈတၢင်းပိူင်ပဵၼ်မၼ်းဝႃႈ မီးၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 54 ပီၶႃႈၼႃႇ ၵေႃႈမိူၼ်ၼင်ႇၸဵပ်းၸွမ်းၶေႃး ဝႃႈသင်ဝႃႈၸိူင်ႉၼႆၶႃႈၼႃႇ။ ၽိူဝ်ႇဝႃႈၵိၼ်ၶဝ်ႈၵၢင်ၶမ်ႈ ဝႃႈသင်ဝႃႈၸိူင်ႉၼႆ ယဝ်ႉယႃယဝ်ႉၼေႃႈ ၵေႃႈမႃးၼင်ႈလဵၼ်ႈၼင်ႈလေႃႈႁေ ႁွင်ႉၵေႃႉပဵၼ်မေးၼေႃႈ မႃးၼူတ်ႈပၼ်ဢိတ်းလူး သင်သင်ႁဵတ်းၼႆၼႃႇၼေႃႈ။ ၵမ်းၼႆႉၵေႃႉပဵၼ်မေးၼၢင်းၵေႃႈ မႃးၼူတ်ႈပၼ်ၼႆသင်ႁေ ၽိူဝ်ႇဝႃႈၼူတ်ႈယဝ်ႉယႃယဝ်ႉၵေႃႈ ဢမ်ႇၶႅၼ်းႁေ မိူၼ်ႁၢင်ႈၶႂ်ႈၼႃႇမႃးလႃႇၼႆ ၸိူင်ႉၼႆၼႃႇ။ ၵေႃႈ ဝူၼ်ႉဝႃႈဢမ်ႇပဵၼ်သင်ယဝ်ႉၼႆၼေႃႈ ၵေႃႈၼွၼ်းလပ်းၵႂႃႇ။ ၽိူဝ်ႇဝႃႈတိုၼ်ႇမႃးၵၢင်ၼႂ်ၼႆႉၶႃႈၼႃႇ ဢဝ်ၶႅၼ်ဝႃႈၶႃႈဝႃႈၸိူင်ႉၼႆ ဢူၼ်ႈဢူၼ်ႈဢွၼ်ႇဢွၼ်ႇၵႂႃႇ ၸဵင်ႇမူတ်းၵႂၢမ်းၵေႃႈဢမ်ႇလၢတ်ႈႁဵတ်းၼႆၼေႃႈ။ ၵမ်းၼႆႉၵူၼ်းတီႈႁိူၼ်းၵေႃႈတူၵ်းၸႂ်သေ ႁိမ်ၼႅတ်ႈဢဝ်သူင်ႇၵႂႃႇတီႈႁူင်းယႃၼၼ်ႉၼႃႇ။ ၽိူဝ်ႇဝႃႈသူင်ႇၵႂႃႇတီႈႁူင်းယႃယဝ်ႉၼႆ မေႃယႃၶဝ်ၼႆႉၵေႃႈလႆႈႁိမ်ၼႅတ်ႈသေလႄႈ ၵူတ်ႇထတ်းတူၺ်းၶႃႈ။ ၽိူဝ်ႇဝႃႈၵူတ်ႇထတ်းတူၺ်းၼႆၵေႃႈ ႁူပ်ႉထူပ်းႁၼ်ဝႃႈ ဢွၵ်းဢေႃတၢႆၼႂ်းၾၢႆႇသၢႆႉ ဢွၵ်းဢေႃၾၢႆႇသၢႆႉတၢႆ ၸိူင်ႉၼႆၶႃႈၼႃႇ။ မၼ်းပွင်ႇဝႃႈ သဵၼ်ႈလိူတ်ႈမၼ်းတၼ် ဝႃႈသင်ဝႃႈၸိူင်ႉၼႆႁဵတ်းၼႆၼႃႇ။ မေႃယႃၶဝ်ၵေႃႈဝႃႈ ႁႂ်ႈဢဝ်တူဝ်ယၢင်ႇပိူင်တႅၵ်ႈပိူင်ပဵၼ်ၼႂ်းပွၵ်ႈၵမ်းၼႆႉသေၵေႃႈ ႁႂ်ႈလႆႈသိုပ်ႇမွၵ်ႇလၢတ်ႈ တေႃႇတေႃႇၵၼ်ၵႂႃႇသေၵမ်းၼႆၼေႃႈ။ ယႃႇပေလႃႈလီႈတဵၵ်း ယႃႇပေလႃႈလီႈၼူတ်ႈပၼ်ၵၼ်။ ၵွပ်ႈပိူဝ်ႈဝႃႈ ပေႃးဝႃႈၼူတ်ႈ ၵႂႃႇတဵၵ်းၵႂႃႇမိပ်ႇ ၺႃးသဵၼ်ႈဢဵၼ်သဵၼ်ႈႁၢင်ႈမၼ်းၼႆ မၼ်းတေႁဵတ်းႁႂ်ႈသဵၼ်ႈလိူတ်ႈတႅၵ်ႇ သဵၼ်ႈလိူတ်ႈတၼ် ယဝ်ႉၵေႃႈ မၼ်းတေတိူဝ်ႉၶိူၵ်ႈတေႃႇဢွၵ်းဢေႃ။ ၵွပ်ႈပိူဝ်ႈဝႃႈ ၼႂ်းၶိူင်ႈဢင်ႇၵႃႇတူဝ်ၶိင်းႁဝ်းၶႃႈၼႆႉၶႃႈၼေႃႈ သဵၼ်ႈလိူတ်ႈသဵၼ်ႈႁၢင်ႈၼႆႉ တင်းဢွၵ်းဢေႃႁေ မၼ်းလေႃႈၸူးၵၼ်ယူႇတႃႇသေႇၸႃႉ။ ပေႃးဝႃႈသဵၼ်ႈလိူတ်ႈမၼ်းတၼ်ၼႆ မၼ်းၸၢင်ႈၵႂႃႇလဵင်ႉဢွၵ်းဢေႃ ဝႃႈသင်ဝႃႈၼႆၵေႃႈ မၼ်းၵေႃႈတိူဝ်ႉၶိူၵ်ႈတေႃႇဢွၵ်းဢေႃၵမ်းသိုဝ်ႈ ႁဵတ်းၸိူင်ႉၼႆၼေႃႈ။ သင်ၸိူဝ်ႉၼင်ႇဝႃႈ ၸဵပ်းၸဵပ်းၸွပ်ႇၸွပ်ႇ ၸွမ်းၼိူဝ်ႉၸွမ်းတူဝ်ႁႅင်းၼႃႇၼေႃႈ ၶႂ်ႈၼူတ်ႈႁႅင်းၼႃႇၼႆၵေႃႈ လူဝ်ႇလႆႈၵႂႃႇၼူတ်ႈတီႈမေႃယႃ မေႃယႃဢမ်ႇၸႂ်ႈ ဢၼ်တီႈမေႃၼူတ်ႈ တီႈဢၼ်ပိူၼ်ႈႁပ်ႉၼူတ်ႈၶႃႈၼေႃႈ။ တီႈမိူင်းထႆးၵေႃႈ တေမီးၼူတ်ႈၽႅၼ်ထႆး ဝႃႈသင်ဝႃႈၸိူဝ်းၼႆႉ တေတိူဝ်းလွတ်ႈၽေးလီၼႆၶႃႈ။ ၵွပ်ႈပိူဝ်ႈဝႃႈ မေႃၼူတ်ႈၶဝ်တႄႉၵေႃႈ ပိူၼ်ႈႁဵၼ်းမႃးၵမ်းသိုဝ်ႈၶႃႈၼေႃႈ။ ယဝ်ႉၵေႃႈ ပိူၼ်ႈႁူႉဝႃႈ သဵၼ်ႈဢၼ်လႂ်ပဵၼ်ဢၼ်လႂ် သဵၼ်ႈဢၼ်လႂ်ၼူတ်ႈလႆႈ သဵၼ်ႈဢၼ်လႂ်တဵၵ်းလႆႈ ဢမ်ႇတဵၵ်းလႆႈ လႄႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈပဵၼ်လွင်ႈတီႈၸမ်တူဝ်သေ ႁၵ်ႉၽႂ်လႂ်ၵေႃႈ သိုပ်ႇပိုၼ်ၽႄႈသျႄးၵႂႃႇ ၼမ်ၼမ်သေၵမ်းၼႆၶႃႈၼေႃႈ။ ယႃႇပေလႃႈလီႈၼူတ်ႈ ယႃႇပေလႃႈလီႈႁွင်ႉၵၼ်ၼူတ်ႈပၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၽႂ်လႂ်တီႈမီးပေႃႈထဝ်ႈမႄႈထဝ်ႈ ဝႃႈသင်သင်ႁၢင်ႈၼႆၵေႃႈ သိုပ်ႇမွၵ်ႇလၢတ်ႈႁေၵမ်းၶႃႈၼႃႇ။ မႆႈၸႂ်ထိုင်ၵူႈၵေႃႉၶႃႈဢေႃႈၼႃႇ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပေႃးဝႃႈမႃးလၢတ်ႈလူၺ်ႈလွင်ႈၼႆႉၼႃႇ ႁိူၼ်းၽႂ်လႂ်ပဵၼ်ၽွင်ႈ ဢမ်ႇပေႃးၶႂ်ႈလၢတ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈႁိူၼ်းသၢႆမွၵ်ႇႁွမ်ၶဝ်ၵေႃႈ ဢလူဝ်း ၸိူၵ်ႈၼႃႇၶႃႈၼႃႇ ၸိူၵ်ႈၼူတ်ႈၶႃႈ။ မိူၼ်ၸိူင်ႉၼင်ႇဝႃႈ ႁွင်ႉလုၵ်ႈလၢၼ်မႃးၵမ်ႉၼူတ်ႈပၼ်ၶႃ ၼူတ်ႈပၼ်ၶႅၼ် ၼူတ်ႈပၼ်ၶေႃး ဝႃႈသင်ဝႃႈၸိူင်ႉၼႆ ႁူမ်ႈၸႂ် ၵူၼ်းထဝ်ႈၵူၼ်းႁၢင်ႈၼႆႉ ပိူၼ်ႈၵေႃႈတေၸိူၵ်ႈႁႂ်ႈၼူတ်ႈၼႃႇ ႁဵတ်းၼႆၼႃႇ။ ဢမ်ႇလႆႈၼႆၶႃႈဝႃႈၼႃႇ သတိၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းတီႈႁိူၼ်းၼႆႉ ဢမ်ႇၸႂ်ႈႁူႉလွင်ႈသဵၼ်ႈလိူတ်ႈသဵၼ်ႈဢဵၼ်ႁၢင်ႈၶႃႈလူးၼေႃႈ။ ဢမ်ႇသင်ထုၵ်ႇၸၢင်ႈပဵၼ်ၽေးၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၶႃႈၼႆႉၵေႃႈ ၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶႃႈၼႃႇ လွင်ႈတၢင်းႁူႉတၢင်းႁၼ်ၶႃႈ 10 လွင်ႈလီႁူႉ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၼူတ်ႈ ႁဵတ်းၸိူင်ႉၼႆၶႃႈ။ ႁဝ်းၶႃႈလူဝ်ႇလႆႈႁူႉတူဝ်ၸဝ်ႈၵဝ်ႇႁဝ်းၶႃႈၼေႃႈ ဝႃႈပေႃးဝႃႈႁဝ်းၶႃႈတေၵႂႃႇၼူတ်ႈၼႆႉ လူဝ်ႇလႆႈထၢမ်တူၺ်းတူဝ်ၸဝ်ႈၵဝ်ႇဝႃႈ ၸွင်ႇႁဝ်းမီးၽၢင်ႁၢင်ႈၸိူဝ်းဢၼ်တေဝႃႈၵႂႃႇၼႆႉ။ ၶေႃႈထီႉၼိုင်ႈ တၢင်းပဵၼ်လိူတ်ႈသုင်။ ၵူၼ်းတီႈဢၼ်မီးဝႆႉတၢင်းပဵၼ်လိူတ်ႈသုင် ဢမ်ႇၼၼ်ၵေႃႈ တၢင်းမိူင်းႁဝ်းၶႃႈ တေႁွင်ႉဝႃႈ တူၺ်းတူဝ်း ဢၼ်ဝႃႈၼၼ်ႉၼႆ ႁဝ်းလူဝ်ႇလႆႈသတိၼႆၶႃႈဢေႃႈၼႃႇ။ ပေႃးဝႃႈႁဝ်းၶႃႈ ႁမ်ႉၶႂ်ႈၼူတ်ႈႁႅင်းၼႃႇ ႁမ်ႉတေလႆႈႁဵတ်းၸိူင်ႉႁိုဝ်လႃႇၼႆၼႆ မိူဝ်ႈၽွင်းတီႈႁဝ်းၶႃႈၵႂႃႇႁႃမေႃၼူတ်ႈၼၼ်ႉၼႆ ႁဝ်းၶႃႈၼႆႉၵေႃႈ လူဝ်ႇလႆႈလၢတ်ႈၼႄပၼ်ၶဝ်ၶႃႈၼေႃႈ။ ႁဝ်းၼႆႉမီးဝႆႉတၢင်းပဵၼ်ၸိူင်ႉၼႆၸိူင်ႉၼႆ သမ်ႉတေလႆႈႁဵတ်းႁိုဝ် ၸွင်ႇမၼ်းတေၸၢင်ႈၼူတ်ႈႁႃႉၼႆ လူဝ်ႇလႆႈထၢမ်တူၺ်း လူဝ်ႇလႆႈၵိူဝ်းၵုမ်ၾၢႆႇမေႃယႃၶဝ်တူၺ်းၵွၼ်ႇ ႁဵတ်းၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈၼေႃႈ သဵၼ်ႈလိူတ်ႈမၢင်။ မၢင်ၵေႃႉၼႆႉ မၼ်းတေမီးၼႃႇၼေႃႈ သဵၼ်ႈလိူတ်ႈမၢင်ဝႃႈ သင်ဝႃႈၸိူဝ်းၼႆႉၼႆ ထၢမ်တူၺ်းဝႃႈ ၸွင်ႇလူတ်ႈလႆႈ ႁဵတ်းၼႆၶႃႈၼႃႇ။ ယဝ်ႉၵေႃႈ ထီႉသၢမ်ၼႆႉ တၢင်းပဵၼ်ၶႅၼ်ႇသႃႇၼေႃႈ ၵူၼ်းတီႈမီးတၢင်းပဵၼ်ၶႅၼ်ႇသႃႇ ဢမ်ႇၸၢင်ႈၼူတ်ႈၼႆၶႃႈ။ ထီႉသီႇၼႆႉၵေႃႈ တၢင်းပဵၼ်ၽိဝ်ၼိူဝ်ႉၽိဝ်ၼင်။ တၢင်းပဵၼ်ၽိဝ်ၼင်ၼႆႉ မၢင်ၵေႃႉၼႆႉ ပဵၼ်ပီပဵၼ်လိူၼ် ဢမ်ႇႁၢႆၶႃႈၼေႃႈ။ ႁႅဝ်ၵေႃႈ မၼ်းပဵၼ်တၢင်းၼႂ်း ပိူၼ်ႈၵေႃႈဢမ်ႇႁူႉ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈၵႂႃႇၼူတ်ႈၼႆတႄႉၵေႃႈ မၼ်းသမ်ႉတေလႆႈယိပ်းၼိူဝ်ႉယိပ်းၼင်ၵၼ် ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉႁႃႈၶႃႈ မီးႁွႆးၸဵပ်းယဵၼ်း ၸွမ်းၼိူဝ်ႉၸွမ်းၼင်။ ၶေႃႈထီႉႁူၵ်းၼႆႉၵေႃႈ ၺႃးၽေးၵိုင်ႉၵၢင်ႉ။ ၶေႃႈထီႉၸဵတ်းၼႆႉၵေႃႈ လုပ်ႇႁၵ်း။ ၵူၼ်းတီႈဢၼ်ယၢမ်ႈပဵၼ်ၽေးၵိုင်ႉၵၢင်ႉႁႃႉ လုပ်ႇႁၵ်းလုပ်ႇၸတ်းဝႆႉႁႃႉ ၸိူဝ်းၼႆႉၶႃႈ။ ယဝ်ႉၵေႃႈ ၶေႃႈထီႉပႅတ်ႇၼႆႉၵေႃႈ တၢင်းထႆးၶဝ်တေႁွင်ႉဝႃႈ ၵရၢၼ်ႇၽုၼ်းၶႃႈၼႃႇ။ ၵေႃႈမိူၼ်ၸိူင်ႉၼင်ႇႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ ၵႂၢမ်းတႆးႁဝ်းတႄႉၵေႃႈ တေလႆႈဝႃႈ လုပ်ႇၽွႆၼႆၶႃႈယူႇၼေႃႈ။ မိူၼ်ၼင်ႇလုပ်ႇႁဝ်းဢမ်ႇပေႃးၵႅၼ်ႇၶႅင် လုပ်ႇႁဝ်းဢမ်ႇပေႃးၶႅင်ႁႅင်းၸိူင်ႉၼႆ။ ပေႃးဝႃႈမႃးတူၺ်းၶေႃႈထီႉပႅတ်ႇၼႆႉ ၼၢင်းယိင်းပဵၼ်ၼမ်ၶႃႈၼေႃႈ။ မေႃယႃၶဝ်တႄႉၵေႃႈ တေၼႄႉၼမ်းဝႃႈ ႁႂ်ႈၵိၼ်ပၼ်ၼမ်ႉၼူမ်း ၵိၼ်ပၼ်တပ်း ၵိၼ်ပၼ်ဢႃႇႁႃႇရတၢင်းၵိၼ် ဢၼ်မီးထၢတ်ႈလဵၵ်း ဢၼ်မီးၶႅလ်ႇသႅမ်ႇ လႄႈၸိူဝ်းၼႆႉ ႁဵတ်းၼႆတေၸွႆႈလႆႈၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉၵဝ်ႈၶႃႈ မီးဝႆႉလူမ်းၼၢဝ်။ ၶေႃႈထီႉ 10 ၶႃႈ ၼၢင်းယိင်းပႃးတွင်ႉၶႃႈၼေႃႈ။ ၼၢင်းယိင်းပႃးတွင်ႉ ၼၢင်းယိင်းၸပ်းတွင်ႉၼႆႉ ဢမ်ႇၸၢင်ႈၼူတ်ႈ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉဢၼ်မီးၸိုဝ်ႈဝႃႈ ၼူတ်ႈၼႆလီၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉဝႃႈၼင်ႇၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၶႃႈ။ သင်ႁၼ်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ တီႈႁိူၼ်းၽႂ်လႆႈပဵၼ်ၽွင်ႈၶႃႈ ဢၼ်ၸိုၵ်းၼူတ်ႈၸိုၵ်းႁၢင်ႈၼႆႉၶႃႈၼႃႇ။ မၼ်းယၢမ်ႈတႄႉၶႃႈဢေႃႈၼႃႇ။ ႁဵတ်းႁိုဝ်ၼႆ မၢင်ပိုၼ်ႉတီႈတႄႉၵေႃႈ လွင်ႈၼူတ်ႈဢၼ်ဝႃႈၼႆႉ တေပဵၼ်လွင်ႈလၢၵ်ႇလၢႆးဝႆႉၶႃႈၼေႃႈ။ ၵူၺ်းၵႃႈဝႃႈ မၢင်တီႈၼႆႉ ဢၼ်ၵႂႃႇၼူတ်ႈၵႂႃႇႁၢင်ႈၼႆႉၵေႃႈ မၼ်းမိူၼ်ၸိူင်ႉဝႃႈ လိုဝ်ႈႁိူဝ်ႉလိုဝ်ႈၸႂ်ႁႃႉ ႁႄႉ မၢင်ႁိူၼ်းၼႆႉၵေႃႈ တေၸိုၵ်းၼူတ်ႈဝႃႈသင်ဝႃႈႁႄႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈႁဝ်းၶႃႈတေၵႂႃႇၼူတ်ႈၼၼ်ႉၼႆႉၵေႃႈ လူဝ်ႇလႆႈတူၺ်းတူဝ်ၸဝ်ႈၵဝ်ႇႁဝ်းၵႂႃႇၼႃႇၶႃႈ။ တႅၼ်းတီႈတေလႆႈၽွၼ်းလီ ၵမ်ႈမႃး ဢမ်ႇသင်ထုၵ်ႇၵေႃႈ တိူဝ်ႉၶိုၵ်ႉ ပၢႆးယူႇလီႁဝ်းၶႃႈၶိုၼ်းၼႆၼၼ်ႉၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။